မႂ်ႇသုင် ပီႈၼွင်ႉတႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇ ၼႂ်းဝၼ်းထီႉ 9 လိူၼ်ထူၼ်ႈ 7 2024 တေမီးၶၢဝ်ႇ တၢင်းၵျွၵ်ႉၵူႇဢၢင်ႇတေႃႇဢိၼ်း မႃးၶႆႈတေႃႇတႆႇၶႆႈၼႄ ပီႈၼွင်ႉၶဝ် မၢင်ၵေႃႉၵေႃႈတေလႆႈႁူႉ မၢင်ၵေႃႉၵေႃႈတေဢမ်ႇႁူႉၼေႃႈ။ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် 8 မူင်းပၢႆၼေႃႈ ၸုမ်း PDF လႄႈ ပလွင် လၢတ်ႈမႆႉမႃးၽႃႇသႂ်ႇၺႃး သိုၵ်း ၸုမ်းသိုၵ်းတႆးတူႉ ၶူဝ်းၶဵဝ် တႆးတူႉ တႆးပွမ် တင်းဝႃႉ လႆႈသၵ်ႉပၼ်ၵၼ် ၵႃးၶဝ်ၵွႆ သၢမ်လမ်းၼႆႉ တႄႉၵႃးလူင်တႄႉ ပႆႇလႆႈၶၢႆႉတီႈၼိုင်ႈ။ ဢၼ်ပဵၼ်ႁူဝ်ၼႃႈဝႃႉတႄႉ ပဵၼ်ႁူဝ်ၼႃႈၶဝ်ၼၼ်ႉ ၽူႈမီးၸၼ်ႉၶဝ်ၼၼ်ႉ တၢႆထင်တီႈ ၵပ်း တၢႆထင်တီႈ သီႇၵေႃႉၼႆႉ သမ်ႉထႅင်ႈ မၢတ်ႇၸဵပ်း 10 ပၢႆ မၢတ်ႇၸဵပ်း 10 ပၢႆ တႃႇသွင်ၵေႃႉတႄႉ ပဵၼ်တႆး ၼႆၼႃႇ ၶဝ်ဝႃႈ ၶဝ်ဢမ်ႇႁူႉဢၼ်ဝႃႈၼၼ်ႉ မၼ်းတိုၵ်ႉမီးဢႃႈ တႆးဢႃႈၼေႃႈ မၼ်းၸႂ်ႈတႆးၵမ်ႈၽွင်ႈဝႃႈ မၼ်းၸႂ်ႈတႆး မၼ်းပဵၼ်ဝႃႉလၢႆလၢႆ မၼ်းၸႂ်ႈတႆး မၼ်းတိုၵ်ႉမီးၶႃႈ တႆး 10 ၼႆႉ တေမီးမွၵ်ႈသွင်ၵေႃႉသၢမ်ၵေႃႉၼႆႉ ၼႆၼႃႇ ဢၼ်ၼႆႉၵေႃႈ မိူၼ်တင်းဝႃႈ ၶဝ်ႁဵတ်းၵၢၼ်ဢၼ်ပိူၼ်ႈၼႃႇ ဝၼ်းမိူဝ်ႈၼႆႉ ၶူဝ်းၶဵဝ် ပေႃးၶဝ်ဝႃႈၵေႃႈဝႃႈၶဝ် ၵေႃႈဝႃႈၶဝ် ႁဵတ်းမၼ်းမႅၼ်ႈတႄႉလူး။ ဢဝ်ၵႂႃႇယူတ်းယႃဝႆႉတီႈ ႁူင်းယႃဢၢင်ႇတေႃႇဝႃႈ 11 ၵေႃႉဝႃႈၼႆ။ ပေႃးတူၺ်း ၼၼ်ႉတႄႉ ပေႃးတူၺ်းၸုမ်းတၼုၶဝ်ၼႆႉ တႄႉ ငၢႆႈငၢႆႈၼႃႇ ၸုမ်း PDF ပဵၼ်တၼုဢၼ်ၼၼ်ႉၼႃႇ ၶဝ်ၵေႃႈႁမ်ႉတဵင်ႈၵၼ်ၼေႃႈ။ ၶဝ်သၵ်ႉၼႆတႄႉ ၽူႈမီးၸၼ်ႉဝႃႉ ၶဝ်တၢႆ ၶဝ်ၵေႃႈတေဢမ်ႇၸႂ်ႈယွမ်းၵၼ်ငၢႆႈငၢႆႈၵၼ် လွင်ႈၼႆႉတႄႉၼႃႇ။ လႆႈၶၢဝ်ႇၼႂ်းပိုၼ်ႉတီႈမႃး မီးၸိူင်ႉၼင်ႇၼႆၼေႃႈ။ ၵမ်ႈထႅင်ႈ သိုၵ်းတႆးတူႉ သိုၵ်းလိူင်ႈယႃႉဝၢၼ်ႈယႃႉမိူင်းၼႆႉ သိုၵ်းလိူင်ႈ ဢၼ်ဝႃႈႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းတႆးၼႆႉ မိူင်းၺႃးလွၼ်ႇၸၢႆးၼႆဝႃႈ မိူင်းၺွပ်းလုၵ်ႈဢွၼ်ႇ ၺွပ်းလုၵ်ႈဢွၼ်ႇ ဝၢၼ်ႈလွႆသႅင်ဝႃႈ လွၵ်ႉၸွၵ်ႇ သိုၵ်းတႆးတူႉ ၸုမ်း SSPP ပႃႇတီႇမႂ်ႇသုင်ၸိုင်ႈတႆး လႆႈၼႄဝႃႈပဵၼ်လွၼ်ႇလႄႈပဵၼ်ၶူဝ်းလၢႆးဝႃႈၼေႃႈ။ မၼ်းပေႃႉပေႃႉထုပ်ႉထုပ်ႉ ပေႃးတၢႆၶႃႈၼႃႇ။ ၼႆႉတၢင်းႁဵတ်းၶဝ်ၼႆႉ ႁဵတ်းတၢင်းၵူၼ်းမိူင်း လွၼ်ႇၼႆႉ လွၼ်ႇၼႆႉပဵၼ်လွၼ်ႇဢသၢၵ်ႈဢၼ် 19 ဝႆႉၼႃႇ။ ၵႂႃႇမၢပ်ႇၼႄဝႃႈပဵၼ်သိုၵ်းၶူဝ်းလၢႆးဝႃႈ ၵႂႃႇယွပ်ႇဝႆႉၵႂႃႇပေႃႉပေႃႉထုပ်ႉထုပ်ႉ တေႃႇလွၼ်ႇပေႃးတၢႆၼႆႉ။ ဢၼ်ၼႆႉတၢင်းႁဵတ်းၶဝ်ၼႆႉ ဢၼ်ၼႆႉၼႃႇ ႁဵတ်းဢဝ်ဢၼ်တိုၵ်းဢဝ်မိူင်းတႆး ပိူၼ်ႈတိုၵ်းမၢၼ်ႈၼႃႇ ႁဝ်းၵေႃႈမႃးႁႃၵဝ်းၵၼ် မွၵ်ႈၼႆႉပဵၼ်ၶူဝ်းလၢႆးႁႅမ်ပႅတ်ႈၼႆႉ ၼႆႉမၼ်းၸႂ်ႈတၢင်းႁဵတ်း မၼ်းၸႂ်ႈတၢင်းႁဵတ်းၸိူဝ်ႉၶိူဝ်းတႆး ဢၼ်တႃႇတေႁဵတ်းဢဝ်ဝၢၼ်ႈဢဝ်မိူင်းဢီႈၸိူင်ႉၼႆ ဢမ်ႇတၢၼ်ႇဢဝ်ၵုင်ႇဢဝ်ဝၢၼ်ႈဢဝ်တႃႇတေဝၢၼ်ႈဢဝ်မိူင်းဝႃႈၼႃႇ။ တမ်ႇလူဝ်ႇတႆးၶဝ်ယင်းဢမ်ႇႁိုဝ်တၢင်းဢီးလူဢႃႈ။ ဢၼ်ဝႃႈမၼ်းပႃးတႆး ဝႃႈမၼ်းပႃးႁႃႉ ၼိုင်ႈၸုမ်းမၼ်းတေမီး မွၵ်ႈ 10 ပၢႆတႆးယၢင်ႇၼၼ်ႉ သီႇႁႃႈၵေႃႉ ႁႃႈႁူၵ်းၸဵတ်းၵေႃႉ မၼ်းတေမီး မွၵ်ႈ 20 ၼႆႉၵေႃႈ မၼ်းတေမီး မွၵ်ႈႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ မၼ်းတေမီးႁႃႉတႆး မီးပဵၼ် မၼ်းပဵၼ်တၢမ်ႇလႆႈလေႃႇ။ ဢၼ်ၼႆႉၼႃႇ ၶဝ်ႁဵတ်းၼၼ်ႉ ၸိူဝ်ႉၶိူဝ်းတႆးႁဝ်း ပေႃးၵဝ်ပွင်ႇပေႃးလႃႇ သမ်ႉပေႃးဝႃႈ သမ်ႉဝႃႈ မႃးယူႇၽင်ႇၶူဝ်းလၢႆးဢၼ်ၼၼ်ႉ မႃးယူႇၽင်ႇလႂ်လေႃႇ ၵူၺ်းၵႃႈ ယႃႇပေႁဵတ်းတင်းၵူၼ်းၼၼ်ႉၵူၼ်းမိူင်း သူႁဵတ်းမၼ်းဢလႃးဢၵိုၼ်းၼႃႇ။ သူၵေႃႈပဵၼ်ၸိူဝ်ႉၶိူဝ်းတႆး ၵေႃႈပိူၼ်ႈပႃးသူဢႃႈ တႆးသူတူၺ်းလႄႈ ပိူၼ်ႈႁဵတ်းတင်းႁဝ်း ႁဝ်းႁဵတ်းၼႆ မိူၼ်တင်းႁဝ်းႁဵတ်းၵၢၼ်ပိူၼ်ႈၼႃႇ ဝၼ်းမိူဝ်ႈၼႆႉ။ ၽၢၼ်ၼၼ်ႉၼႆႉ ပေႃးပဵၼ်တႆးလႆႈ တီႈပေႃႉထုပ်ႉထုပ်ႉ မီးၵၢၼ်ဝႃႈ ထၢမ်လီလီ ပေႃးဢမ်ႇၸႂ်ႈၵေႃႈ ပွႆႇၼႆၵေႃႈလူး ၵူၼ်းၼၼ်ႉၵူၼ်းမိူင်း ႁဵတ်းဝႃႈသူႁဵတ်းဢၼ်ဢဝ်မိူင်းတႆး ပေႃးမိူၼ်ၼၼ်ၼႃႇ ဢၼ်မူၺ်ႉတႆးၵေႃႈ မိူင်းမိူၼ်ၼႆ သိုၵ်းၸုမ်းတႆးတူႉ မူၺ်ႉတႆးၵေႃႈ ပေႃးမိူၼ်ၼႆ တင်းၸိုဝ်ႈတပ်ႉၸုမ်းမၼ်း မႅၼ်ႈၵၼ်ၼႆတႃႉ ဝၼ်းမိူဝ်ႈၼႆႉ ထတ်းသၢင်တူၺ်းလႄႈ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းသင်ႁဝ်း ပိူၼ်ႈႁဵတ်းသင် ပိူၼ်ႈၶႂ်ႈလႆႈသင်ႁဝ်း ပိူၼ်ႈမႃးႁႃယႃႉၵဝ်းၼႂ်းမိူင်းႁဝ်း ႁဝ်းဝႃႈႁဝ်းပဵၼ်ၸဝ်ႈႁိူၼ်း ၸဝ်ႈၶွင်မိူင်းတႆး ၵမ်းလိုၼ်းမႃး မိပ်ႇငႅၼ်းငႅၼ်း ၵူၼ်းဝၢၼ်ႈၵူၼ်းမိူင်းႁဝ်း ပေႃးဢမ်ႇယူႇလႆႈၵေႃႈလႆႈပၢႆႈ ပၢႆႈ ပၢႆႈ ပိူၼ်ႈဝႃႈယူႇတႅၼ်း သူဝႃႈၵျႃႉၼႃႇၼႆ ၸိူင်ႉၼၼ်။ ၵမ်ႈႁၼ်ၼမ်ႉတၼ်းၽွတ်ႈလီယၢင်ႇတႃႇတေလႆႈ ပိူၼ်ႈတႃႇၸိူဝ်ႉၶိူဝ်းတႆးသေဢိတ်းၼၼ်ႉ လၢႆးသူႁဵတ်းယူႇဝၼ်းမိူဝ်ႈၼႆႉ။ တုမ်ႇလိူဝ်ပလွင်ၶဝ် ယင်းဢမ်ႇဢဝ်ၼႃႇ ဝၼ်းမိူဝ်ႈၼႆႉ။ ပလွင်တၼုၶဝ် သၵ်ႉပၼ်ၵၼ်မႃးလူး တၢႆပဵၼ်ၼမ်မႃးယဝ်ႉလူး။ တၢႆထင်တီႈၼႆႉလူး ပႃးၽူႈမီးၸၼ်ႉၼႆႉၼႃႇ ဝႃႈတႄႉ ၼႆလႄႈ ၶဝ်ၵေႃႈ ၶဝ်ၵေႃႈလၢတ်ႈမႃးၸိူင်ႉၼၼ်ၼႆၼေႃႈ။ ႁဝ်းၵေႃႈဢဝ်မႃး ဢဝ်မႃးၶႆႈၼႄပီႈၼွင်ႉၶဝ် ၵွပ်ႈၽွင်ႈဝႃႈ ႁႂ်ႈမိုၼ်းႁူမိုၼ်းတႃၽွင်ႈ ၼႆၼၼ်ႉၼႃႇ။ မၢင်ၵေႃႉဝႃႈ ဢူဝ်း ၵႂႃႇသႄႉမႃးသႄႉတႆးလီလီ ဢၼ်ၼႆႉ ယူႇမိူင်းပိူၼ်ႈၼႆႉ သႄႉ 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 မၢင်ၼႃႇ ပေႃးယူႇမိူင်းႁဝ်း မၼ်းလႆႈၶႃႈ ႁႅမ်ပႆလႄႈ။ ၵေႃႈၶဝ်လိူင်ႈဝႃႈၼၼ် တမ်ႇလိူဝ်ၶဝ် ယွပ်ႇလႆႈလွၼ်ႉၼၼ်ႉ ၼမ်ႁူႉယင်း ၸႅတ်ႈၸႅတ်ႈထၢမ်ထၢမ် ၼႆႉ ၶူဝ်းလၢႆးၼႆႉၵေႃႈ ပေႃႉပေႃႉ တႄႉဝႃႈတၢႆၼၼ်ႉၼႃႇ။ ဢဝ်လႃႇ ယၢင်ႈၾႆး မၢင်ၵေႃႉ ဢမ်ႇတဵမ်ပၢတ်ႇဢႃႈ တဵမ်ပျႃး ယၢင်ႈၾႆး မုၼ်ၸဝ်ႈၵေႃႈ ယူႇၼႂ်းၵျွင်း မိူဝ်းႁႅမ်ပႅတ်ႈၼႆၼႆႉ မၼ်းတူၺ်းၼၼ်ႉ။ လၢႆးႁဵတ်းဢဝ်ၼၼ်ႉၼႃႇ ၼၼ်ႉၼႃႇ လၢႆးလုၵ်ႈပေႃႉႁဝ်းၵၼ်ၼၼ်ႉ လႆႈၵျၢမ်းလၢႆလၢႆဢႃႈ။ ပေႃးပိူၼ်ႈလႆႈ လႆႈၼၼ်ႉၼေႃႈ ပေႃးၶႂ်ႈတွင်းပၢၼ်ဢႃႈ လႆႈႁဵတ်းၵေႃႈ သမ်ႉမႃးတေဢၢၼ်းဢဝ်မိူင်းတႆး ၸုမ်ႇႁၼ်ဢၼ်ၼၼ်ႉ ဢၢၼ်းဢဝ်မိူင်းတႆးၸိူင်ႉၼႆ ဢၼ်ၼႆႉ ဢၼ်ယႃႉမူၺ်ႉတႆးၼႆႉ ၸိူင်ႉၼႆၼႆႉ တႆးတူႉ ၸုမ်းတႆးတူႉၼႆႉ ၸိူဝ်းၼႆႉ ဢၢင်ႈၸိုဝ်ႈတႆးလႄႈ ႁဵတ်းၵိၼ် ပေႉၵိၼ်ပေႃႈမႄႈၵူၼ်းမိူင်းတႆးႁဝ်းမႃး ပီယၢဝ်းၶၢဝ်းႁိုင်ၼႆႉ ထတ်းသၢင်တူၺ်းလႃႈ ဝၼ်းမိူဝ်ႈၼႆႉတႄႉ ၽႂ်ၵေႃႈတေႁူႉဝႃႈ ၽႂ်ႁဵတ်းၵၢၼ်သင်ၵေႃႈ ထတ်းသၢင်တူၺ်းဢဝ် ဝၼ်းမိူဝ်ႈၼႆႉ ၽႂ်ႁဵတ်းၵၢၼ်ပၼ်ၽႂ် ၽႂ်ႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းႁဝ်းတႆးတႄႉႁႃႉ ပိူၼ်ႈတေႁဵတ်းၵၢၼ်တႃႇပၼ်ပိူၼ်ႈႁႃႉ ႁဵတ်းတႃႇပၢႆးမၢၵ်ႈမီးတူဝ်ၵဝ်ႇႁႃႉ ႁဵတ်းတႃႇ ႁႂ်ႈပေႃးမီးၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉႁႃႉ ၼႆၵေႃႈ ထတ်းသၢင်တူၺ်းပီႈၼွင်ႉတႆးႁဝ်းၼႃႇ ဢမ်ႇတူဝ်မႃးယုမ်ႇၶႃႈလူး ဢမ်ႇတူဝ်ဝႃႈ ဢၢႆႈၼႆႉမႃးသဝ်သူၼ်းတူၼ်းတုမ် ဢမ်ႇၸႂ်ႈၸိူင်ႉၼၼ်။ ႁဝ်းမီးသင် ႁဝ်းၵေႃႈမႃးၶႆႈၼႄၵၼ်ၼၼ်ႉၼႃႇ ပီႈၼွင်ႉ ပီႈၼွင်ႉတႆးႁဝ်း ပေႃးၸိူၵ်ႈတူၺ်းၵေႃႈတူၺ်း ပေႃးဢမ်ႇၸိူၵ်ႈတူၺ်းၵေႃႈ ၵႂႃႇတူၺ်းတၢင်ႇဢၼ်ၵေႃႈလႆႈ။ ဢၼ်လူဝ်ႇတူၺ်း မီးတင်းၼမ် ၼႂ်းၾဵတ်ႉၼႂ်းယၢင်ႇၼႆႉၼႃႇ။ မၢင်ၵေႃႉၵေႃႈ မႃးဝၢင်းၶႃႈ မၼ်းမႃးသမ်ႉ ဢမ်ႇၸိူၵ်ႈၶႃႈၼႃႇ။ လၢတ်ႈယႂ်ႇယႂ်ႇ ဢၼ်ၼႆႉ ႁၼ်မႃးလႄႈၵေႃႈ မႃးလၢတ်ႈလႄႈသေ မႃးမေႃၵိုတ်းဝႃႈ သူပ်း မႃးဢၢႆသူပ်းယွၵ်း သူပ်းယၢင်ႇၼၼ်ႉ မၼ်း ၶႃႈဢမ်ႇၸႂ်ႈႁႂ်ႈသူမႃးတူၺ်း ပေႃးၸိူၵ်ႈၵေႃႈ ဢမ်ႇလူဝ်ႇတူၺ်းၶႃႈ။ ၵူၼ်းၸိူၵ်ႈတူၺ်းၵေႃႈမီးယူႇ ၵူၼ်းဢမ်ႇၸိူၵ်ႈၵေႃႈတိုၼ်းမီး။ ပေႃးဢမ်ႇၸိူၵ်ႈတူၺ်းၵေႃႈ ယႃႇပေတူၺ်း ပုမ်ႇပွၵ်ႉၵေႃႈမီးၶႃႈလူး တၢင်းၼိူဝ်ၼၼ်ႉ ၵူတ်းပႅတ်ႈလႆႈၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ပေႃးဢမ်ႇၸိူၵ်ႈတူၺ်းၼႃႇ သမ်ႉမႃးတူၺ်း သမ်ႉမႃးလႃႇၶႃႈ တိၵ်းတိၵ်းၼႃႇ မၢင်ၵေႃႉၼႃႇ မီးသၢမ်သီႇၵေႃႉၼႃႇ ၶႃႈလၢႆးမိူဝ်ႈၶႃႈလၢတ်ႈမိူဝ်ႈလႂ်ၵေႃႈယဝ်ႉၼႃႇ မၼ်းတေၸွမ်းမႃးလႃႇၶႃႈ တိၵ်းတိၵ်းဢႃႉ။ သုၵ်ႉယွၼ်ႉၼႃႇ ၵဝ်လီၸင်းၼႃႇမိူဝ်ႈၼႃႇ ယႃႇၼႆ ဢလူဝ်း ၵူႈမဵဝ်းဢႃႉ။ ဢၼ်ၼႆႉတႄႉ ႁဝ်းၵေႃႈဝႃႈယၢင်ႇ ၶႂ်ႈဝႃႈယၢင်ႇဝႃႈ ႁဝ်းၵေႃႈဝႃႈလႄႈ ၵူၺ်းၵႃႈဝႃႈ ႁဝ်းၵေႃႈသမ်ႉဢၢမ်းဢဝ် ဢမ်ႇၸိူၵ်ႈ သမ်ႉမႃးတူၺ်းတိၵ်းတိၵ်း လူင်းဢၼ်လႂ်ၵေႃႈ လူင်းၼေႃႈ လူင်းႁဵပ်း လူင်းယၢင်ႇ ယင်းမႃးဝႃႈ ဢဝ်ဝူၼ်ႉဢဝ် ၵႃႈၵူၼ်းႁဝ်းၼႆႉ မၼ်း ပေႃးမၼ်း ၸႂ်မၼ်းၶႂ်ႈဝႃႈ ပိူၼ်ႈၼႃႇ မၼ်းၸႂ်ပေႃးၵူၼ်းႁဝ်းၼႆႉ မၼ်းႁဵတ်းသင်ၵေႃႈယဝ်ႉ ႁဝ်းတေႁဵတ်းသင်ၵေႃႈယဝ်ႉ မၼ်းတေပေႃးၸိူၵ်ႈ မၼ်းတေမႃးလႃႇတီႈၼႆႈ ႁဝ်းလူင်းယၢင်ႇႁၢင်ႈမွၵ်ႇ ၶႃႈလူင်းယၢင်ႇၵေႃႈယဝ်ႉ မၼ်းတေၸွမ်းမႃးလႃႇမႃးဝႃႈၶႃႈ ၶႃႈၵေႃႈဢမ်ႇပဵၼ်သင်ၶႃႈ တႄႉၶႃႈ ၶႃႈပႆႇဝၢင်းၶႂၢင်ႉပၼ်ၵူၼ်းလႂ်ၵူႈၵေႃႉ ႁဝ်းၼႆႉ ႁဝ်းဢမ်ႇၸႂ်ၵႅပ်ႈ မႃးသႄႉမႃးၼႄမႃးဝႃႈယၢင်ႇ ႁဝ်းၵေႃႈႁပ်ႉၶၢမ်ႇ ႁဝ်းၵေႃႈႁပ်ႉလႆႈၵူႈမဵဝ်းဢႃႉ။ ပေႃးလႃႇၶႃႈ ပေႃးၶႃႈလႃႇၶိုၼ်းၼႆ ယႃႇပေလပ်းၼႃႇ ၶႃႈၵေႃႈလႃႇၶိုၼ်းမိူၼ်ၵၼ်ၼႃႇ ၶႃႈၵေႃႈဢမ်ႇဝႆႉၵၼ်လူး။ မၼ်းၸႂ်ႈပေႃႈၸႂ်ႈမႄႈၶႃႈၵွၼ်ႇလူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ ႁႂ်ႈပီႈၼွင်ႉၶဝ်ထတ်းသၢင်တူၺ်းၼေႃႈ ဢၼ်လႂ်ပဵၼ်ၸုမ်းဢၼ်ႁဵတ်းၵၢၼ်တႃႇဝၢၼ်ႈမိူင်းတႆးႁဝ်း ၸုမ်းဢၼ်လႂ် ဢၼ်ဝႃႈယႃႉမူၺ်ႉတႆး ႁႂ်ႈတႆးႁဝ်းလႆႈပၢႆႈ လႆႈတႅၵ်ႇ လႆႈယၢႆႈၵၼ်ၼႆၵေႃႈ ထတ်းသၢင်တူၺ်းၽႂ်မၼ်း ၵွပ်ႈပိူဝ်ႈလၢတ်ႈ ပေႃးလၢတ်ႈၼမ်ၵေႃႈ ၵူၼ်းတူၺ်းၵေႃႈ တေဢမ်ႇပေႃးၶႂ်ႈ မၼ်းၵေႃႈယၢဝ်းဢိတ်း ၵွပ်ႈပိူဝ်ႈၸိူင်ႉၼၼ်လႄႈ မႂ်ႇသုင်ၶႃႈ။